မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၽွင်းၶၢဝ်းၽူၼ် ၵူၼ်းမိူင်းပွတ်းထုင်ႉ သၢႆၶေးပွၼ် ၼႂ်းၸႄႈဝဵင်းလွႆလႅမ် ႁူမ်ႈၵၼ်သၢင်ႈၶူဝ်လဵၵ်းမႂ်ႇ ၼႂ်းၶႄႇဝၢၼ်ႈတိုဝ်ႉ ဝၢၼ်ႈပၢင်ႁၢႆးလႄႈ ဝၢၼ်ႈသီႇႁူဝ်ႉ ဢၼ်ၸဝ်ႈသင်ႇၶႃႇလႄႈ ၵူၼ်းဝၢၼ်ႈၶဝ် ႁူမ်ႈၵၼ်ဝၢင်းၽႅၼ် တႃႇၵေႃႇသၢင်ႈၼႆႉ မီးၶၢဝ်းတၢင်း 3 လိူၼ်ပၢႆယဝ်ႉၼႆၶႃႈ။ ဝၢၼ်ႈမိူင်းသိူဝ်း တင်းဝၢၼ်ႈတိုဝ်ႉ ႁဵတ်းဝႆႉၶေႃၸူဝ်ႈၶၢဝ်းဝႆႉၵွၼ်ႇ။ ဢေႃႈ ပေႃးၽူၼ်တူၵ်းယႂ်ႇၼႆ ၶေႃႁဵတ်းသၢင်ႈဝႆႉ ယႂ်ႇၵၼ်ၼၼ်ႉ ပၼ်ႇၶႃ လၢႆ 1 လိူၼ် 2 လိူၼ် မၼ်းလူႉၵႂႃႇပႅတ်ႈလႄႈ။ ၵူၼ်းဝၢၼ်ႈၼႆႉ သင်ၼႆ လႆႈၸူးႁွမ်ၵၼ် ၸိူဝ်းၵမ်ႈၽွင်ႈတႄႉ ယူႇတီႈၸဝ်ႈတႃႇၼ ၶဝ်လူႉမႃးပၼ် ၸဝ်ႈတႃႇၼလူင် လူႉမႃးပၼ်ၼႃႇ။ ၵူၼ်းဝၢၼ်ႈၼႆႉ တေလႆႈသိုဝ်ႉ ပီႇလတ်ႉမႄႇႁေ သၢႆးႁေ မႃးၶိၼ်ႁေ တင်း ၸႂ်ဢဵၼ်ၸႂ်ႁႅင်းႁေ မီးတီႈၼၼ်ႈ။ တႃႇတေပဵၼ်မႃး ၶူဝ်လဵၵ်းမႂ်ႇၼႆႉ ၸဝ်ႈသင်ႇၶႃႇလႄႈ ၵူၼ်းဝၢၼ်ႈၶဝ် လႆႈၶတ်းၸႂ်ႁဵတ်းသၢင်ႈမႃး မီးၶၢဝ်းတၢင်း 10 ဝၼ်းယဝ်ႉ။ ယၢမ်းလဵဝ်သမ်ႉ ပဵၼ်ၶၢဝ်းၽူၼ် ၶၢဝ်းၼမ်ႉထူမ်ႈၼမ်ႉၼွင်းလႄႈ တႃႇတေၵေႃႇသၢင်ႈ ႁႂ်ႈၸဵဝ်းယဝ်ႉၼၼ်ႉၵေႃႈ မီးတၢင်းယၢပ်ႇၽိုတ်ႇတင်းၼမ်ၼႆၶႃႈ။ ၵေႃႈၽူၼ်တႄႉ ႁဵတ်းယၢပ်ႇ ပေႃးၽူၼ်တူၵ်းမႃး သင်မႃး မၼ်းၵႂႃႇမၼ်းမႃးၵေႃႈ တင်းမိူၼ် မၼ်းယၢပ်ႇၽိုတ်ႇၵူႈလွင်ႈဢႃႈ။ ပေႃးဝႃႈ လူဝ်ႇတၢင်ႇမႃးၼႆ လႆႈတႆႈၶဝ်ႈႁႅင်ႈႁေ ပေႃးၼမ်ႉႁႅင်ႈယဝ်ႉၼႆ လႆႈၶၢမ်ႈၵႂႃႇၶၢမ်ႈမႃးၼမ်ႉၼၼ်ႉ ဢဝ်လူဝ်ႇယၢပ်ႇၽိုတ်ႇၵူႈၸိူဝ်ႉၵူႈလွင်ႈဢႃႈ။ လူဝ်ႇၵႂႃႇလူဝ်ႇမႃးၼႆ ၸုမ်းတၢင်းၵေႃႈဢမ်ႇလီ ၶူဝ်ၵေႃႈ ပေႃးဢမ်ႇလီၼႆ မၼ်းၶၢမ်ႇၸႂ်တႄႉ ၵႂႃႇႁဵတ်းၵႂႃႇသၢင်ႈၵေႃႈ ထုၵ်ႇၸွမ်းၽႂ်ၵေႃႈဢုၼ်ႇ ၼမ်ႉပွၼ်ႇႁေၼၼ်ႉ ၵူၼ်းယူႇၽႂ်တင်းတူၵ်း မၼ်းၵေႃႈမၼ်းယၢပ်ႇ ၵူၼ်းၵၼ်ယူႇပွတ်းတၢင်းဢွၵ်ႇ ယူႇမႃးတင်းတူၵ်း မၼ်းၵေႃႈမၼ်းယၢပ်ႇ။ ၽွင်းတိုၵ်ႉၵေႃႇသၢင်ႈၶူဝ်လဵၵ်းၼႆႉ ၵူၼ်းဝၢၼ်ႈၶဝ် ဢွၼ်လႆႈၸႂ်ႉတိုဝ်းဝႆႉ ၶူဝ်မႆႉၸူဝ်ႈၶၢဝ်း။ ၶူဝ်မႆႉၼႆႉသမ်ႉ ၸႂ်ႉတိုဝ်းလႆႈလူတ်ႉၶိူင်ႈလႄႈ တႃႇပႆၵႂႃႇမႃးၵူၺ်း။ ၸဵမ်လူတ်ႉၵႃးၸိူဝ်းၼႆႉၵေႃႈ ဢမ်ႇၶၢမ်ႈလႆႈ။ လိူဝ်ၼၼ်ႉ ၶူဝ်မႆႉၼႆႉၵေႃႈ ဢမ်ႇၶိုင်ၶႅင် ဢမ်ႇၵႅၼ်ႇၶႅင် တွၼ်ႈတႃႇတေၸႂ်ႉၵၢၼ်တႄႉတႄႉၼႆၶႃႈ။ ယွၼ်ႉၼၼ် ၵူၼ်းမိူင်းပိုၼ်ႉတီႈ ယင်းလၢတ်ႈထႅင်ႈဝႃႈ သင်ႁဵတ်းသၢင်ႈယဝ်ႉ ၶူဝ်လဵၵ်းမႂ်ႇၼႆႉၼႆၸိုင် တေငၢႆႈလူမ်ၸႂ် တႃႇၵူၼ်းဝၢၼ်ႈၵူၼ်းမိူင်းၶဝ်တႄႉတႄႉၼႆၶႃႈ။ ဢေႃႈ ၽွၼ်းလီမၼ်းတႄႉ ပဵၼ်ၵူႈၸိူဝ်ႉၵူႈလွင်ႈၼႆႉ ၽွၼ်းလီမၼ်း မီးမူတ်းယူႇၼႃႇ။ တႃႇပႆၵႂႃႇပႆမႃး တႃႇပႆယူႇလီ ပႆပိင်ႇၺႃႇႁေ ပႆၵပ်းသိုပ်ႇႁေ ၵူႈၸိူဝ်ႉၵူႈလွင်ႈၼႆႉ မၼ်းၼႆႉၸိုင် လိူဝ်သေၵႃႈတႄႉ ဢမ်ႇၵႂႃႇလႂ်တႄႉ လိူဝ်ၼၼ်ႉ မၼ်းပဵၼ်ထူၼ်ႈမူတ်း ပဵၼ်ဢၵျူဝ်းၽွၼ်းလီမၼ်းတႄႉ ၼမ်ဝႃႈၼမ်။ ၶူဝ်ၼႂ်းထုင်ႉသၢႆၵေးပွၼ် ၼႂ်းၸႄႈဝဵင်းလွႆလႅမ်ၼႆႉ လႆႈလူႉၵွႆၵူၼ်ႇပင်း ယွၼ်ႉၼမ်ႉထူမ်ႈၼမ်ႉၼွင်း ၽွင်းပီ 2024 ၼႆႉ။ ပီၵၢႆၼႆႉ လိူဝ်သေၶူဝ်လူႉၵွႆယဝ်ႉ သဵၼ်ႈတႃႈသၢႆတၢင်းၸိူဝ်းၼႆႉၵေႃႈ လူႉၵွႆလၢႆသဵၼ်ႈ။ ယွၼ်ႉၼၼ် သင်ႇၶၸဝ်ႈလႄႈ ၵူၼ်းဝၢၼ်ႈၵူၼ်းမိူင်း ႁူမ်ႈၵၼ်မႄးၵုမ်းလုမ်းလႃး သဵၼ်ႈတႃႈသၢႆတၢင်းလၢႆသဵၼ်ႈ ယၢမ်းလဵဝ်ဢွၼ်ၶတ်းၸႂ် ႁဵတ်းသၢင်ႈၶူဝ်မႂ်ႇဝႆႉ။ ၶူဝ်ဢၼ်ႁဵတ်းသၢင်ႈဝႆႉၼၼ်ႉ မီးၵူၼ်းဝၢၼ်ႈမွၵ်ႈ 10 ဝၢၼ်ႈ လႆႈႁူမ်ႈၵၼ်ၸႂ်ႉတိုဝ်းၵႂႃႇမႃး မိူၼ်ၼင်ႇၵူၼ်းဝၢၼ်ႈ ဝၢၼ်ႈမူၽိူၵ်ႇ၊ ဝၢၼ်ႈၼွင်ပႃႇတႅပ်း၊ ဝၢၼ်ႈၼွင်မူဝ်၊ ဝၢၼ်ႈမႆႉလႅင်လူင်၊ ဝၢၼ်ႈတိုဝ်ႉ၊ ဝၢၼ်ႈပၢင်ႁၢႆး၊ ဝၢၼ်ႈၼႃးၶၢႆႉလႄႈ ဝၢၼ်ႈပၢင်ၶႅမ် ဢၼ်မီးၼႂ်းဢိူင်ႇၼႃးၶၢႆႉလႄႈ ၼႂ်းဢိူင်ႇၼွင်လႅင်မူၽိူၵ်ႇ ၸိူဝ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ ၶႃႈၸၢႆးသေႃးသိုဝ်ႇၶႃႈဢေႃႈ။ မႂ်ႇသုင်ၶႃႈ။